ၸွႆႈယူႇၼႆ ဢမ်ႇၼၼ်ၵေႃႈ တေပႂ်ႉတူၺ်းႁႂ်ႈတႆးၵေႃႉတူဝ်ၵဝ်ႇ လူမ်ႉလူင်းၵႂႃႇၵမ်းလွႆးလွႆးၼႆ ဢၼ်ၼႆႉ တေလႆႈတူၺ်းထႅင်ႈၵၼ်ၼေႃႈ။ ႁဵတ်းသင်လႄႈ ပေႃးဢီႇရၢၼ်ႇလူမ်ႉလူင်းၵႂႃႇၼႆ မၼ်းပဵၼ်ၽွၼ်းလီတႃႇမိူင်းႁူမ်ႈတုမ်တူဝ်ၶႃႈၵမ်းသိုဝ်ႈဢႃႈ။ ယွၼ်ႉပိူဝ်ႈသင်လႄႈ ၶႃႈဝႃႈၼၼ်လႃႇၼႆ ပေႃးဢီႇရၢၼ်ႇလူမ်ႉလူင်းၵႂႃႇၼႆ မိၼ်းဢွင်ႇလႅင်ႇၼႆ ၼမ်ႉမၼ်းၼႆႉ မၼ်းတေမီးဢႃႈ ၼႃႇ ဢၼ်မၼ်းမႃးသုၼ်ႇယႂ်ႇၼႆႉ သုၼ်ႇယႂ်ႇၼႆႉ တေမႃးတၢင်းၼႆႉၶႃႈ။ ၵမ်းၼႆႉ မိၼ်းဢွင်ႇလႅင်ႇၼႆႉ မၼ်းပဵၼ်မႃးပဵၼ်ပရထႃးၼႃးထိပေႃးတီးၼႆႉ ဢႃႇသီႇယၢၼ်ႇၵေႃႈဢမ်ႇႁၼ်လီ၊ ဢေးသျႃးၵေႃႈဢမ်ႇႁၼ်လီ၊ ယူးရူပ်ႉၵေႃႈဢမ်ႇႁၼ်လီ၊ ဢမေႇရိၵၢၼ်ႇၵေႃႈဢမ်ႇႁၼ်လီ၊ ပႆႇမီးၽႂ်ႁၼ်လီၼိုင်ႈမၼ်း။ ဝႆႉၵႃႈမၼ်းၶိုၼ်ႈမႃးပဵၼ်ပရထႃးၼႃးထိပေႃးတီးၼႆႉ ဢိင်ဢဝ်ႁႅင်းရတ်ႉသျႃးလႄႈ ဢိင်ဢဝ်ႁႅင်းၶႄႇ ဢိင်ဢဝ်ႁႅင်းဢိၼ်းတီးယႃး ယဝ်ႉၵေႃႈ လွင်ႈၸွႆႈထႅမ်တီႈဢီႇရၢၼ်ႇ မိၼ်းဢွင်ႇလႅင်ႇ မၼ်းလႆႈႁႅင်းမႃးတီႈၼႆႈ ဢၼ်မၼ်းမီးၶိူင်ႈမိၼ်ၼႆႉ တိုၵ်းၶဝ်ႈၵူႈဝၼ်းၵူႈဝၼ်း တိုၵ်းၵူၼ်းၼႂ်းမိူင်းၶဝ်ႈၵူႈဝၼ်းၵူႈဝၼ်း ၼမ်ႉမၼ်းၼႆႉ ၼမ်ႉမၼ်းၶိူင်ႈမိၼ်ၼႆႉ သုၼ်ႇယႂ်ႇၼႆႉၵေႃႈ လုၵ်ႉတၢင်းဢီႇရၢၼ်ႇမႃး။ မိူၼ်ၸိူင်ႉၼင်ႇ ဢဝ်တရူၼ်းသေမႃးမၢင်ႇၵူႈဝၼ်းၼႆႉၵေႃႈ လုၵ်ႉတၢင်းဢီႇရၢၼ်ႇမႃးမိူၼ်ၵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢီႇရၢၼ်ႇၼႆႉ ပဵၼ်ၽေးၶဵၼ်တေႃႇမိူင်းႁူမ်ႈတုမ်တူဝ်ၶႃႈတႄႉတႄႉ၊ ပဵၼ်တူဝ်ဢၼ်ပၼ်ႁႅင်းတေႃႇသိုၵ်းမၢၼ်ႈတႄႉတႄႉၶႃႈ။ ယွၼ်ႉၼၼ်လႄႈ တွင်းဝႃႈ မိူဝ်ႈလဵဝ်ၼႆႉ မိၼ်းဢွင်ႇလႅင်ႇၼႆႉ ၶႂ်ႈႁီႈဝႆႉလီလီ ယွၼ်ႉပိူဝ်ႈသင် ၼမ်ႉမၼ်းၼႆႉ ဢမ်ႇၽဵင်းပေႃး။ ထၢမ်ဝႃႈ ၸွင်ႇတုမ်ႉတိူဝ်ႉတေႃႇၵူၼ်းမိူင်းၶႃႈၼႆ ၵူၼ်းမိူင်းၶႃႈတႄႉ တီႈတိုၵ်းတိူၵ်ႈၶဝ် ၸႂ်ႉလေႃႉၶိုၼ်းၵေႃႈယဝ်ႉၶႃႈလႄႈၼႃႇ တီႈတိုၵ်းတိူၵ်ႈဢႃႈ။ မိူၼ်ၸိူင်ႉသိုၵ်းမၢၼ်ႈၶဝ်ၼႆႉ ၶဝ်တေယူႇၵႂႃႇၸိူင်ႉၼႆတိၵ်းတိၵ်းၼႆ ၵူၼ်းမိူင်းၵွတ်ႇၽၢၼ် ၶႄႇဢဝ်တၢင်း ရတ်ႉသျႃးဢဝ်တၢင်း ဢိၼ်းတီးယႃးဢဝ်တၢင်းၼႆ ဢဝ်ၶူဝ်းၶွင်ၶဝ်ၵႂႃႇတိၵ်းတိၵ်း မၢၼ်ႈၼႆႉ ၵမ်းလိုၼ်းမႃးၼႆႉ မၢၼ်ႈၼႆႉ မၼ်းတေယဝ်ႉလူၺ်ႈလွၵ်းလၢႆးလႂ်လႃႇၼႆ မၼ်းတေယဝ်ႉၽႆးၸုတ်ႇၽႆးၽဝ်ပၢႆႈၵၼ်ၵေႃႈ ႁဝ်းၵေႃႈမႃးတူၺ်း ပေႃးဢမ်ႇၶိုင်လၢႆးၼၼ်ႉ ပေႉလႄႈ မၢၼ်ႈၼႆႉၶႃႈၼႃႇ ပေႃးတိုၵ်ႉမီးတူဝ်ၸွႆႈမၼ်းၼေႃႈ မိူၼ်ၸိူင်ႉဢီႇရၢၼ်ႇၶဝ်ၸိူဝ်းၼႆႉ တူၼ်းပၼ်မၼ်းၼေႃႈ တီႈဢီႇရၢၼ်ႇၶဝ်ၸိူဝ်းၼႆႉ ၶၢႆၼမ်ႉမၼ်းၶိူင်ႈမိၼ်မၼ်း တီႈၼႆႈၼႃႇ မၼ်းယဝ်ႉလႆႈၶႃႈၼႃႇ။ ၸင်ႇဝႃႈ ဢီႇရၢၼ်ႇ ပေႃးဢီႇရၢၼ်ႇဢူၼ်ႈဢွၼ်ႇၵႂႃႇ ဢမေႇရိၵၢၼ်ႇၶဝ်ၵႅၼ်ႇၶႅင်မႃး ဢိတ်ႇသရေးၶဝ်ၵႅၼ်ႇၶႅင်မႃး ယူးရူပ်ႉၶဝ်ၵႅၼ်ႇၶႅင်မႃးၼႆႉ မၼ်းတေမႃးတုမ်ႉတိူဝ်ႉတေႃႇဢမ်းၼၢတ်ႈၶႄႇလႄႈရတ်ႉသျႃးၵေႃႈၼႆႉ ယွၼ်ႉပိူဝ်ႈမီးဢီႇရၢၼ်ႇၼႆႉ တေၵွႆးပႂ်ႉၵတ်းၶွတ်ႇၶႂၢင်ဢႃႈၼႃႇ။ တင်းတႃႇဝၼ်းဢွၵ်ႇၵႃႈ ဢမေႇရိၵၢၼ်ႇၵိၼ်သဵင်ႈ ဢိတ်ႇသရေးၶဝ်ႁူမ်ႈၵၼ်ၵိၼ် ၶႄႇရတ်ႉသျႃး ဢႃႇၼႃႇတူၵ်းလူင်းၵႂႃႇ ၵမ်းၼႆႉ ၵမ်းလိုၼ်းမႃးၼႆႉ မၼ်းတေသၼ်ႇၶွၼ်းတေႃႇဢႃႇၼႃႇၶႄႇလႄႈရတ်ႉသျႃး ၸၢင်ႈပဵၼ်လႆႈ။ ပေႃးဢီႇရၢၼ်ႇၵူၼ်ႇပင်းၶႃႈ မိူဝ်ႈလဵဝ်ၼႆႉ ဝေႇၼေႇၸွႆးလႃး ဢၼ်ၵႃႉၶၢႆတေႃႇၶႄႇရတ်ႉသျႃး မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ပၼ်ၶၢႆၼမ်ႉမၼ်းဢွၵ်ႇၵႂႃႇၸူးၶဝ်ၸိူဝ်းၼႆႉၶႃႈ ပၼ်ၶဝ် ၵမ်းၼႆႉ မိူၼ်ၸိူင်ႉၶိဝ်းပႃး ၶိဝ်းပႃးၼႆႉ ပဵၼ်တူဝ်တႅၼ်းၶွင်ရတ်ႉသျႃးၵမ်းသိုဝ်ႈ ၵမ်းၼႆႉ ၶိဝ်းပႃးၵေႃႈ ဢမေႇရိၵၢၼ်ႇ ဢမ်ႇသူင်ႇၼမ်ႉမၼ်းပၼ်ၼေႃႈ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ၶဝ်ၵႂႃႇၵုမ်းၵမ်ၼမ်ႉမၼ်းဝေႇၼေႇၸွႆးလႃးၶဝ်လူး ၼႂ်းၶၢဝ်းယၢမ်းမိူဝ်ႈလဵဝ် ဢမ်ႇသူင်ႇၼမ်ႉမၼ်းပၼ် ဢမ်ႇသူင်ႇၾႆးၾႃႉပၼ် ၶိဝ်းပႃးၵေႃႈ ၼမ်ႉမၼ်းမီး ၾႆးၾႃႉ သဵၼ်ႈတၢင်းၶွင်ၶိဝ်းပႃးၶဝ်ၼႆႉ သဵၼ်ႈတၢင်းပဵၼ်ထႅဝ်ပဵၼ်ထႅဝ် ပႂ်ႉသၢင်ႈၼမ်ႉမၼ်း လႆႈသၢင်ႈၶႃႈ။ မိူင်းႁူမ်ႈတုမ်တူဝ်ၵေႃႈ မိူဝ်ႈလဵဝ်ၼႆႉ ထၢမ်ဝႃႈ ၸွင်ႇမၼ်းပဵၼ်ႁႃႉ ၸိူင်ႉၼၼ်ၼႆၵေႃႈ ပဵၼ်မႃးၵေႃႈၼႃႇ ပဵၼ်မႃး ၵူၺ်းၵႃႈဝႃႈ ၵူၼ်းမိူင်းႁူမ်ႈတုမ်တူဝ်ၶႃႈ ယဵၼ်းၵၼ်ထႅင်ႈၼိုင်ႈၼႃႇ။ ဢၼ်ၵူၼ်းမိူင်းႁူမ်ႈတုမ်တူဝ် တေလႆႈႁၢင်ႈႁႅၼ်းတူဝ်တၼ်းၼႆႉ လႆႈသင်လႃႇၼႆ ၵဵပ်းငိုၼ်းႁွမ်တွင်း တူၺ်းငဝ်းလၢႆးဝၢၼ်ႈမိူင်းလီလီၼႃႇ မၼ်းၵေႃႈတိုၼ်းတေလႅၵ်ႈလၢႆႈ။ ၸင်ႇဝႃႈ ႁဝ်းၶႂ်ႈႁႂ်ႈတူဝ်တႅၼ်းၶွင် ၶႄႇတႃႇၽီႇလႄႈ ရတ်ႉသျႃး ၶိင်းပူႇတိၼ်ႇၼႆႉ ႁႂ်ႈဢူၺ်းလီၶႃသွင်ၵေႃႉၼႆႉ ၵွႆၵႂႃႇၵမ်းမိူင်း ၵမ်းမိူင်း ၵမ်းမိူင်းၼႆႉ ၵမ်းလိုၼ်းသုတ်းမႃး မၼ်းတေမႃးထိုင်မိၼ်းဢွင်ႇလႅင်ႇၼႆႉၼႃႇ မၼ်းတေမႃးထိုင် ယွၼ်ႉပိူဝ်ႈၼႆ မိၼ်းဢွင်ႇလႅင်ႇၼႆႉ ၸိူင်ႉၵေႃႈ မၼ်းပဵၼ်ႁူဝ်ပၼ်တွၼ်ႈတႃႇၶႄႇၶႃႈၼႃႇ မၼ်းပဵၼ်ႁူဝ်တွၼ်ႈတႃႇၶႄႇၶႃႈ။ ၵမ်းၼႆႉ ဢၼ်ပဵၼ် ဢၼ်မိၼ်းဢွင်ႇလႅင်ႇပၼ်မိူင်းၶႄႇၼႆႉ လႄႈထၢတ်ႈလႄႈဢိူတ်ႉၼႆႉ ၶႄႇၼႆႉ လႆႈၼမ်ၵႂႃႇတီႈမိၼ်းဢွင်ႇလႅင်ႇၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ပေႃးဝႃႈမၼ်းယဝ်ႉၼႃႈၵၢၼ်တီႈဢီႇရၢၼ်ႇယဝ်ႉၼႆတႄႉ ၶိဝ်းပႃးၵေႃႈ တေဢမ်ႇပွတ်းတၵ်ႉသဵင်ဢႃႈ မိၼ်းဢွင်ႇလႅင်ႇ ႁဵတ်းႁိုဝ်ၵေႃႈ တိုၼ်းတေဢမ်ႇလွတ်ႈၼႃႇ။ မၼ်းၼၼ်ႉၵေႃႈ တူဝ်တႅၼ်းၶွင်ဢမေႇရိၵၢၼ်ႇၼႆႉ ၸၢင်ႈဢဝ်ႁႅင်း တၢင်းၵၢၼ်မိူင်း တၢင်းၵၢၼ်သိုၵ်းၵေႃႈ ၸိမ်ၶဝ်ႈမႃးၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ဢၼ်ၼႆႉ မၼ်းၸၢင်ႈၵိူတ်ႇၶိုၼ်ႈလႆႈယူႇ။ ၵူၺ်းၵႃႈ ပေႃးဝႃႈမၼ်းတိုၵ်ႉမီးဢီႇရၢၼ်ႇၼႆ မိူဝ်ႈလဵဝ်ၼႆႉ ၽႂ်ဢမ်ႇတၼ်းသူၼ်ၸႂ်လွင်ႈမိူင်းႁဝ်းၶႃႈၼႃႇ။ ၽႂ်ၵေႃႈဢမ်ႇသူၼ်ၸႂ် မိူဝ်ႈလဵဝ်ၼႆႉ ပိူၼ်ႈႁူႉဝႃႈ ၶႄႇၵေႃႈလူဝ်ႇဢဝ် ရတ်ႉသျႃးၵေႃႈလူဝ်ႇလႆႈ ဢိၼ်းတီးယႃးၵေႃႈလူဝ်ႇလႆႈၼႃႇ။ ဢွၼ်ၵၼ်ၵႂႃႇသူၼ်ၸႂ်လွင်ႈဢီႇရၢၼ်ႇၼႆႉ မိူဝ်ႈလဵဝ်ၼႆႉ ၵူႈဝၼ်းၼႆႉ ႁဝ်းတေတူၺ်းၼႂ်းၶၢဝ်ႇမၢၼ်ႈၼႃႇ ဢမ်ႇလႆႈငိၼ်းၶႃႈၼႃႇ။ လႆႈငိၼ်းၵေႃႈ မိၼ်းဢွင်ႇလႅင်ႇ လႆႈပဵၼ်ပရထႃးၼႃးထိပေႃးတီးဝႃႈ ႁဝ်းတေလႆႈငိၼ်းမွၵ်ႈၵႃႈၼႆႉၵူၺ်း။ ၵူၼ်းမိူင်းတေႃႇသူႈၵႂႃႇထိုင်ၶၵ်ႉလႂ်ယဝ်ႉၼႆႉ ဢမ်ႇမီးၽႂ်သူၼ်ၸႂ် ယွၼ်ႉဝႃႈၼႆ ယွၼ်ႉပိူဝ်ႈ ၶႄႇတႃႇၽီၼႆႉ ၵုမ်းၵဵမ်းၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီးမိူင်းႁဝ်းၶႃႈၼႆႉ မူတ်းယဝ်ႉၶႃႈၼႃႇ။ ႁဵတ်းလႆႈဝႃႈၼၼ်လႃႇၼႆ ၸုမ်းလႂ်ႁဵတ်းလီတေႃႇၶႄႇ သိုပ်ႇမီးႁႅင်းၵႂႃႇထႅင်ႈ၊ ၸုမ်းလႂ်ဢမ်ႇထွမ်ႇၶႄႇ ပိၵ်ႉ ဢိုတ်းပႅတ်ႈ ၵၢၼ်ၵႃႉၵၢၼ်ၶၢႆ ၵၢၼ်ၸွႆႈထႅမ် ၵူႈၸိူဝ်ႉၵူႈလွင်ႈ ဢမ်ႇမီး။ ႁဵတ်းၼႆၵေႃႈ ယွမ်းဢုပ်ႇသိုၵ်းမၢၼ်ႈ။ ဢၼ်ၼၼ်ႉ ယွၼ်ႉပိူဝ်ႈၶႄႇၼႆႉ မၼ်းပႆႇမီးၽႂ်မႃးၶဝ်ႈၸိမ်ၸွမ်းလွင်ႈမိူင်းမၢၼ်ႈၼႆႉ မိူဝ်ႈၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ယူးရူပ်ႉၵေႃႈ ၵုမ်ႇၵႂႃႇယုင်ႈတင်းယူႇၶရဵၼ်း ရတ်ႉသျႃး လူဝ်ႇၸွႆႈယူႇၶရဵၼ်းၼႆႉၵေႃႈ ဢမ်ႇတၼ်းမႃးယုင်ႈတီႈၼႆႈၼႃႇ။ ၵမ်းၼႆႉ ဢမေႇရိၵၢၼ်ႇမႃးမၢင်ႇဢီႇရၢၼ်ႇၵေႃႈ ဢမ်ႇတၼ်းမႃးယုင်ႈတီႈၼႆႈ။ သင်ၸိူဝ်ႉဝႃႈ ဢီႇရၢၼ်ႇဢူၼ်ႈဢွၼ်ႇၵႂႃႇၼႆ ရတ်ႉသျႃးမၼ်းၵေႃႈ ၵႂႃႇတေလႆႈဢူၼ်ႈဢွၼ်ႇလူင်းၵႂႃႇ ယွၼ်ႉပိူဝ်ႈ ၶိူင်ႈလၢၵ်ႈၼၢၵ်ႈမၼ်း တေလုၵ်ႉတီႈဢီႇရၢၼ်ႇၵႂႃႇ မီးတင်းၼမ်ၵႂႃႇလူး ရတ်ႉသျႃး။ မိူၼ်ၼင်ႇၵၼ် မၢၼ်ႈၵေႃႈမိူၼ်ၵၼ်ၼႃႇ လုၵ်ႉတီႈဢီႇရၢၼ်ႇမႃးၵေႃႈ မီးၼမ်မႃး မိူၼ်ၸိူင်ႉတရူၼ်းဝႃႈသင်ဝႃႈၸိူင်ႉၼႆ ၼမ်ႉမၼ်းၶိူင်ႈမိၼ်ဝႃႈၸိူင်ႉၼႆၼႃႇ လၢႆၸိူဝ်ႉလၢႆလွင်ႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢၼ်ပဵၼ်တူဝ်တႅၼ်းၶႄႇရတ်ႉသျႃးၼႆႉ ႁဝ်းတေမႃးၼပ်ႉတူၺ်းဝႃႈ မၼ်းၵွႆၵႂႃႇလၢႆမိူင်းဢဝ်ၼႆ။ ၼိုင်ႈၼႆႉ သီးရီးယႃး လီႇပီးယႃး ဢီးယိပ်ႉ ဢီႇရၢၵ်ႈ ဝေႇၼေႇၸွႆးလႃး ဢၼ်ၵွႆၵႂႃႇၼႆႉ တူဝ်တႅၼ်းၶႄႇၶႃႈၼႃႇ ၶဝ်ၸိူဝ်းၼႆႉၶႃႈၼႃႇ တူဝ်တႅၼ်းၶႄႇ တူဝ်တႅၼ်းရတ်ႉသျႃး။ မိူဝ်ႈၸိူင်ႉမိူင်းႁူမ်ႈတုမ်တူဝ်ၼႆႉ ႁဝ်းႁၼ်ၸႅင်ႈလႅင်းၼႃႇ ၼႃႇ။ ႁဝ်းယူႇၸပ်းဢိၼ်းတီးယႃး ယူႇၸပ်းၶႄႇ ယူႇၸပ်းထႆး၊ ၵမ်းၼႆႉ ထႆးသမ်ႉၵူဝ်ၶႄႇ၊ မိူင်းလၢဝ်းၵေႃႈၵူဝ်ၶႄႇ၊ ၵမ်းၼႆႉ လၢႆလၢႆၽၢႆႇ ဢွၼ်ၵၼ်ၵူဝ်ၶႄႇဝႆႉလႄႈၵေႃႈ ဢမ်ႇႁတ်းမႃးယုင်ႈသင်ၸွမ်းမိူင်းႁဝ်းၶႃႈ။ ၶႄႇၼႆႉၵေႃႈ မႃးပၼ်ႁႅင်းၸဝ်ႈဢႃႇၼႃႇတႄႉ ၼင်ႇႁိုဝ်ၸဝ်ႈဢႃႇၼႃႇတေႁဵတ်းၸွမ်းမၼ်း၊ ပေႃးၸဝ်ႈဢႃႇၼႃႇၼႆႉ ဢမ်ႇပေႃးႁဵတ်းၸွမ်းမၼ်းၵေႃႈ ပၼ်ႁႅင်းၸၢဝ်းၶိူဝ်းလုၵ်ႉၶိုၼ်ႈမႃးတေႃႇသူႈတေႃႇၸဝ်ႈဢႃႇၼႃႇ။ ဢၼ်ၼႆႉ ၶႄႇၼႆႉ ယဵပ်ႇၵွၵ်းႁူဝ်မိူင်းႁူမ်ႈတုမ်တူဝ်ၶႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ဢမ်ႇမီးၽႂ်မႃးၵဝ်းမၼ်းၼႆ ႁဝ်းတေလႆႈတူၺ်းဝႃႈ ဢၼ်ႁႅင်းပဵင်းၶႄႇ ဢၼ်ႁႅင်းယႂ်ႇလိူဝ်ၶႄႇ ဢၼ်တင်ႈတေတေႃႇသူႈၶႄႇၼႆႉ မၼ်းမီးဢမေႇရိၵၢၼ်ႇၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ပေႃးဢမေႇရိၵၢၼ်ႇပေႉဢီႇရၢၼ်ႇ တူဝ်တႅၼ်းၶႄႇၼၼ်ႉၵေႃႈ တေၵွႆၵႂႃႇ။ ပေႃးဢမေႇရိၵၢၼ်ႇၼႆႉ ၸႂ်ႉၶၢဝ်းယၢမ်းယၢဝ်းသေလႄႈ ပႆႇပေႉလႆႈ ဢမေႇရိၵၢၼ်ႇၼႆႉၵေႃႈ တေမႃးၶၢမ်ႇပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ၼႆႉထႅင်ႈ။ ဢၼ်ၼၼ်ႉ တေပဵၼ်ၸိူင်ႉႁိုဝ်ၼႆ ပႂ်ႉတူၺ်းထႅင်ႈ ဝၼ်းထီႉ 6 ဢၼ်တူဝ်ႇၼႄႇထရမ်ႉ ၶိတ်ႇသဵၼ်ႈတၢႆ၊ ဢၼ်ၼၼ်ႉၵေႃႈ ထႅင်ႈ 2 ဢႃးတိတ်ႉ ဢၼ်တူဝ်ႇၼႄႇထရမ်ႉ ၶိတ်ႇသဵၼ်ႈတၢႆ တိုဝ်ႉတၢင်းတႃႇတေဢဝ်ႁႅင်းသိုၵ်း ၶဝ်ႈၼႂ်းမိူင်းဢီႇရၢၼ်ႇၼႆႉ မၼ်းမီးမႃးသုင်တႄႉတႄႉၶႃႈၼေႃႈ၊ မီးမႃးသုင်တႄႉတႄႉ။ ယွၼ်ႉၼၼ် ဢီႇရၢၼ်ႇၵေႃႈ လၢတ်ႈဝႃႈ တေၸႂ်ႉႁႅင်းသိုၵ်း 1 လၢၼ်ႉၵေႃႉသေလႄႈ ပႂ်ႉႁပ်ႉမိုဝ်းၼႆႉ ဢၼ်ၼၼ်ႉတႄႉ ပွင်ႇဝႃႈ ၽၢႆႇလႂ်ၵေႃႈ ပႆႇယွမ်းၽႂ်ၼႆႉ ၸိူဝ်းႁဝ်းၶႃႈ ၵူၼ်းမိူင်းတႆးၵေႃႈလီ ႁဝ်းၶႃႈယူႇမိူင်းထႆးၵေႃႈလီ ယူႇတၢင်ႇမိူင်းၵေႃႈလီၼႆႉ ဢွၼ်ၵၼ်တိတ်းတၢမ်း ၶိုတ်းတၼ်းဝႆႉတီႈၼႆႈၶႃႈၼေႃႈ။ ၵဵဝ်ႇၵပ်းလွင်ႈပၢင်တိုၵ်းၼွၵ်ႈမိူင်းၼႆႉ ၶႃႈၵေႃႈဢဝ်မႃးတေႃႇတႆႇ ၶႆႈၼႄပီႈၼွင်ႉၽူႈပၼ်ႁႅင်းၶဝ်ၼႆႉ ယုမ်ႇယမ်ဝႃႈ ပီႈၼွင်ႉၶဝ် ပေႃးမႃးလဵပ်ႈႁဵၼ်းတူၺ်းၵၢၼ်မိူင်း တၢင်းတႃဝၼ်းဢွၵ်ႇၵၢင်ၼၼ်ႉ မၼ်းၵဵဝ်ႇၶွင်ႈၸွမ်းသူၸဝ်ႈႁဝ်းၶႃႈတင်းသဵင်ႈဢႃႈၼႃႇ။ ဢၼ်တေၵဵဝ်ႇၸွမ်းႁဝ်းဝၼ်းမိူဝ်ႈၼႆႉတႄႉ ႁဝ်းလူဝ်ႇမေႃတူၺ်းဝႃႈ ပိူၼ်ႈတိုၵ်းၵၼ်ယိုဝ်းၵၼ်ၸိူင်ႉႁိုဝ် ႁဝ်းတေၵဵပ်းငိုၼ်းႁွမ်တွင်းႁဝ်းဝႆႉဢေႈ။ ၶၢဝ်းယၢမ်းမၼ်းမီးပၼ်ႁႃမႃး ႁႂ်ႈပေႃးၸၢင်ႈဢဝ်ၸၢတ်ႈပၢၼ်ႁဝ်းလွတ်ႈၵႂႃႇလႆႈဢေႈ။ ဢၼ်ၼႆႉလႄႈ တႆးလူဝ်ႇႁူႉၵူႈၵေႃႉၼႃႇ။ ၵူၺ်းၵႃႈ ဢၼ်တႆးႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်။ ဢၼ်တႆးႁဝ်းႁဵတ်းၼၼ်ႉလႄႈ ပိူၼ်ႈၶႂ်ႈႁဵတ်းသင်ႁဵတ်း လွင်ႈၶွင်ပိူၼ်ႈ၊ ႁဝ်းလူဝ်ႇႁဵတ်းပွႆးႁဵတ်းလွင်းၼႆၵေႃႈ ႁဝ်းလူဝ်ႇႁဵတ်းပွႆးႁဵတ်းလၢမ်းၼႆၵေႃႈ ပေႃး ဢၼ်ယူႇမိူင်းထႆးၵေႃႈ မိူၼ်ၼၼ်၊ ယူႇမိူင်းတႆးၵေႃႈ မိူၼ်ၼၼ်ၼႃႇ။ ဢၼ်ၼၼ်ႉလႄႈ ပေႃးထူပ်းၽေးမႃးၼႆ တေဢမ်ႇမီးၽႂ်မႃးၸွႆႈႁဝ်းၶႃႈ။ လိူဝ်သေႁဝ်းလူဝ်ႇၸွႆႈတူဝ်ၵဝ်ႇႁဝ်းၼႆ ဢၼ်ၼၼ်ႉလႄႈ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈ ၸိူဝ်းဢၼ်တိုၵ်ႉပၢႆးဝူၼ်ႉ ပႆႇလဵပ်ႈႁဵၼ်းတူၺ်းၵႆၵႆ လၢႆးႁဵတ်းသၢင်ႈ တိုၵ်ႉမိူၼ်မိူဝ်ႈလၢႆသိပ်းပီပူၼ်ႉမႃးတႄႉၵေႃႈ ဢၼ်ၼႆႉၸၢင်ႈတုမ်ႉတိူဝ်ႉတေႃႇၼႃႈႁိူၼ်းသူၸဝ်ႈႁဝ်းၶႃႈၼႆ။ ဢၼ်ၼႆႉၵေႃႈ ၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈ ႁႂ်ႈပေႃးႁူႉၶိုတ်းတၼ်းငဝ်းလၢႆးမၼ်းသေလႄႈ ႁၢင်ႈႁႅၼ်းဝႆႉၼႆၼႃႇၶႃႈၼေႃႈ။ ဢၼ်ႁဝ်းယူႇၼႂ်းမိူင်းထႆးၼႆႉၵေႃႈ မိူဝ်ႈလဵဝ်ႁဝ်းတုမ်ႉတိူဝ်ႉသင်လၢႆမဵဝ်းလႃႇၼႆ ၵၢၼ်ႁဝ်းလူဝ်ႇၵႂႃႇလူဝ်ႇႁဵတ်းလူဝ်ႇသၢင်ႈ ၵူႈဝၼ်းၼႆႉ ႁဝ်းလူဝ်ႇၸႂ်ႉလူတ်ႉၸႂ်ႉၵႃး ၸႂ်ႉလူတ်ႉၶိူင်ႈၼေႃႈ ၵူႈၸိူဝ်ႉၵူႈလွင်ႈၼႆႉ ၼမ်ႉမၼ်းမၼ်းသုင်မႃးၼႃႇ။ မိူဝ်ႈလဵဝ်ၼႆႉ ၼမ်ႉမၼ်းၼႂ်းမိူင်းထႆးၼႆႉ ပေႃးဢၼ်တီႇသႄႇၼေႃႈ ပေႃးဢၼ်တီႇၸေႇၼႆႉၶႃႈၼႃႇ ဢၼ်သႂ်ႇလူတ်ႉၵပႃႇ မၼ်းတေၶိုၼ်ႈမႃး 48 ဝၢတ်ႇၼေႃႈ။ တေ 48 ဝၢတ်ႇ ႁိုဝ်ၵေႃႈ မၼ်းတိုၼ်းတေထိုင် 50 ႁိုဝ်ၵေႃႈ တိုၼ်းတေထိုင် 60 မၼ်းတေၶိုၼ်ႈၼႆလႄႈၼႃႇ။ ယွၼ်ႉပိူဝ်ႈသင်ၼႆ တၢင်ႇၽၢႆႇၼႆႉ တၢင်ႇမၢင်ႈၵၼ်ၶႃႈၼႃႇ။ ဢမေႇရိၵၢၼ်ႇၵေႃႈ မၢင်ႈပႅတ်ႈ ဢမေႇရိၵၢၼ်ႇတႄႉ မၼ်းပႆႇမၢင်ႈၼမ်ႉမၼ်းဢီႇရၢၼ်ႇၵေႃႈ ၵူၺ်းၵႃႈ ဢီႇရၢၼ်ႇၼႆႉၵေႃႈ မၢင်ႈပႅတ်ႈၼမ်ႉမၼ်းသႃႇဢူႇ မၢင်ႈပႅတ်ႈၼမ်ႉမၼ်း UAE မၢင်ႈပႅတ်ႈၼမ်ႉမၼ်းပိူၼ်ႈ ၵူႈမိူင်းတၢင်းတႃဝၼ်းဢွၵ်ႇၵၢင်။ ပေႃးဝႃႈမၢင်ႈပႅတ်ႈယဝ်ႉၼႆ တၢင်ႇမိူင်းၵေႃႈ တၢင်ႇၽၢႆႇတေသိုဝ်ႉမႃး ႁဵတ်းႁႂ်ႈၵႃႈၶၼ်မၼ်း ၵႃႈၶၼ်သုင်။ ၵမ်းၼႆႉ ၵူၼ်းၶုတ်းမၼ်းၼႆႉ ၶုတ်းမႃးၼႆႉ ၼမ်ႉမၼ်းလိပ်းၼႆႉ လႆႈမႃး ၵူၺ်းၵႃႈ ဢမ်ႇၸၢင်ႈသူင်ႇဢွၵ်ႇ ဢဝ်မႃးၶမ်ဝႆႉတီႈပၢင်ႇလၢႆႇႁေႃးမုတ်ႉၼႆႉ မိူဝ်ႈလဵဝ်ၼႆႉ 300-400 လမ်းၶႃႈၼႃႇ လၢႆလၢႆမိူင်း တႃႇတေၶဝ်ႈၸူးတီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ ဢၼ်တုမ်ႉတိူဝ်ႉတေႃႇၵူၼ်းမိူင်းႁဝ်းၶႃႈ ၵူႈတီႈတီႈ ၵူႈတၢင်းတၢင်းၼႆႉ ၼႂ်းမိူင်းႁူမ်ႈတုမ်တူဝ် တေၺႃးၼမ်လိူဝ်မိူင်းထႆးၼႆႉထႅင်ႈၼႃႇ။ ယွၼ်ႉပိူဝ်ႈသင်ၼႆ မိူင်းႁူမ်ႈတုမ်တူဝ်ၼႆႉ ႁဝ်းမီးၼမ်ႉမၼ်း ၵူၺ်းၵႃႈ ႁဝ်းဢမ်ႇမီးႁူင်းၸႅတ်ႈမၼ်း။ ၶဝ်တိုၵ်ႉလႆႈသိုဝ်ႉမိူင်းထႆးယူႇမိူဝ်ႈလဵဝ်၊ မိူင်းထႆးၵေႃႈ တိုၵ်ႉၶၢႆပၼ်ၶဝ် ၵူၺ်းၵႃႈ ၶၢႆၵႃႈၶၼ်ယႂ်ႇၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈ တေတုမ်ႉတိူဝ်ႉယႂ်ႇႁႅင်းၼႆႉ လွင်ႈၼမ်ႉမၼ်းလႄႈ ၶူဝ်းၶွင်ၵႃႈၶၼ်ၵိၼ်ယမ်ႉ။ ၵမ်းၼႆႉ မီႇဢေႃးၸႃႇ ပုၺ်ၼႆႉၶႃႈၼႃႇ မီႇဢေႃးၸႃႇ ဢၼ်သႂ်ႇႁႆႈသႂ်ႇၼႃးၼႆႉ ဢၼ်ၼႆႉ တေဢမ်ႇၸၢင်ႈတေႃႉမႃး။ ၵမ်းၼႆႉ လၢႆလၢႆမိူင်းၼႆႉၵေႃႈ တေဢမ်ႇၸၢင်ႈသူင်ႇဢွၵ်ႇမႃးၶၢႆပၼ်ႁဝ်း။ သင်ဝႃႈမႃးၶၢႆၵေႃႈ ၵႃႈယႂ်ႇၶၼ်လူင်ဢႃႈ။ ၸင်ႇဝႃႈ ႁဝ်းထႅမ် ႁဝ်းတေဢဝ်ၵဵပ်းငိုၼ်းၵႂႃႇႁဵတ်းၵုသူဝ်ႇႁဝ်း ဢဝ်ၵဵပ်းငိုၼ်းၼၼ်ႉဝႆႉ ႁႂ်ႈပဵၼ်ၵႃႈၶဝ်ႈၵႃႈၽၵ်းႁဝ်းၼႃႇ။ ဝၼ်းမိူဝ်းၼႃႈၼၼ်ႉၵေႃႈ ႁဝ်းတေလႆႈၵႂႃႇသိုဝ်ႉဝူဝ်း သိုဝ်ႉၵႂၢႆးမႃးထႆၼႃးၼႆႉ သိုဝ်ႉဝူဝ်းလေႃႉႁၢင်ႈလေႃႉၼႆႉ ဢၼ်ၼၼ်ႉ ဢမ်ႇပဵၼ်လႆႈ ဢမ်ႇၸၢင်ႈဝႃႈၶႃႈၼႃႇ။ ယွၼ်ႉဝႃႈ ၼမ်ႉမၼ်းတႃႇသိုၵ်းမၢၼ်ႈၼႆႉ မၼ်းဝႃႈဝႆႉၸိူင်ႉႁိုဝ် ၼမ်ႉမၼ်းၵူၼ်းမိူင်း ပေႃးၸႂ်ႉ ပေႃးၸႂ်ႉဝႆႉသေၵွၼ်ႇ ၵူၺ်းၵႃႈ ၼမ်ႉမၼ်းလူင်ပွင်ၸိုင်ႈၼႆႉ လူဝ်ႇမီးၸႂ်ႉ။ တွၼ်ႈတႃႇသိုၵ်းမၢၼ်ႈ လူဝ်ႇၵႂႃႇလူဝ်ႇပႆ တိုၼ်းလူဝ်ႇလႆႈမီးၼမ်ႉမၼ်းသႂ်ႇ။ တွၼ်ႈတႃႇတမ်းရူတ်ႇ လူဝ်ႇၵႂႃႇလူဝ်ႇပႆ လူဝ်ႇလႆႈမီးၼမ်ႉသႂ်ႇ ယေးၼႆႉၶႃႈၼေႃႈ။ တွၼ်ႈတႃႇၵူၼ်းႁဵတ်းၵၢၼ် ၽၢႆႇတႂ်ႈဢႃႇၼႃႇသိုၵ်းမၢၼ်ႈ ၵူၼ်းႁဵတ်းၵၢၼ်ၼႂ်းလုမ်းၼႂ်းၸႂ် ဢၼ်ၼႆႉ တိုၼ်းလူဝ်ႇလႆႈမီးၼမ်ႉမၼ်းၸႂ်ႉၼႆ မၢၼ်ႈၼႆႉ ၶႅၼ်ႇဝႆႉၼမ်ႉမၼ်းတီႈၼႆႈ။ ၵူၼ်းမိူင်းၼႆႉ သူမီးလွင်ႈၶွင်သူဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ ၵူၼ်းမိူင်းၶႃႈ တေလႆႈႁၢင်ႈႁႅၼ်းတီႈၼႆႈၼႃႇ။ တေႃႇႁဝ်းမီးငိုၼ်းဝႆႉၼႆၵေႃႈ ၼမ်ႉမၼ်းပိူၼ်ႈၶၢႆပၼ်ႁဝ်း ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝၼ်းတၢင်းၼႃႈၼႆႉ ႁဝ်းတေလႆႈပိုင်ႈတူဝ်ၵဝ်ႇတႄႉတႄႉၼႃႇ။ ႁဝ်းတေဝႃႈ ႁဝ်းႁဵတ်းဝႆႉၵုသူဝ်ႇၼမ်ၼႃ ၵုသူဝ်ႇတေမႃးလဵင်ႉၶဝ်ႈႁဝ်းၼႆ မၼ်းပဵၼ်လႆႈ။ ၼႂ်းၶၢဝ်းယၢမ်းဝၢၼ်ႈမိူင်းၼႆႉ ဢမ်ႇၵတ်းယဵၼ်ၼႆၼေႃႈ။ ပေႃးဝႃႈၶဝ်ႈမိူင်းၵတ်းယဵၼ်ၼႆ ႁဵတ်းလႃႈ ဢမ်ႇပဵၼ်သင်ၼႃႇ။ ႁဵတ်းပွႆးၼမ်ၼမ် လွင်ႈၶွင်သူဢႃႈ၊ ဢမ်ႇႁဵတ်းၵေႃႈ လွင်ႈၶွင်သူဢႃႈ ၼၼ်ႉလႄႈၼႃႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉတႄႉ ပေႃးယိူၼ်ႉလႆႈ ႁႂ်ႈယိူၼ်ႉဝႆႉၼႃႇ၊ ပေႃးၵၼ်ႈလႆႈ ႁႂ်ႈၵၼ်ႈဝႆႉၵွၼ်ႇၼႃႇ။ ၵဵဝ်ႇၵပ်းလွင်ႈပွႆးလွင်ႈလၢမ်းၼႆႉ ဢမ်ႇၸႂ်ႈၶၢဝ်းယၢမ်းမၼ်း ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တႆးႁဝ်း ၽီၼၵႃးဝႃႈ ၽီၼၼ်ႉၼႆဝႃႈ ဢမ်ႇလႆႈသင်ၼႃႇ။ ပိူၼ်ႈတေလႆႈၽႅၼ်ႇလိၼ်ႁဝ်းၵႂႃႇ ပိူၼ်ႈလႆႈၶမ်းႁဝ်းၵႂႃႇ ပိူၼ်ႈလႆႈတူင်ႈၼႃးႁဝ်းၵႂႃႇ ႁဝ်းသမ်ႉၵႂႃႇလႆႈသင်လႃႇ။ ပႂ်ႉၵႂႃႇယူႇမိူင်းၼိပ်ႉပၢၼ်ႇဢဝ်ႁဝ်းၼႃႇ မၼ်းၵႂႃႇၵၼ်ၼမ်ၼႃႇ။ ပိူၼ်ႈတႄႉ ပိူၼ်ႈပႂ်ႉၸၢမ်ႇၸၢတ်ႈၼႆႉ ႁဝ်းသမ်ႉပႂ်ႉၸၢမ်ႇၸၢတ်ႈၼႃႈတႄႉၵေႃႈ ယႃႇပေပဵၼ်ၼႃႇၼႆ ႁဝ်းၶႃႈၶႂ်ႈမႃးတိုၵ်းသူၼ်းပၼ်မွၵ်ႈၵႃႈၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၵၼ် ၼွၼ်းလပ်းၽၼ်လီၵၼ်ၵူႈၵေႃႉသေၵမ်းၶႃႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ မႂ်ႇသုင်ၵၼ်သေၵမ်းၼႆၶႃႈၼေႃႈ။